saddhammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Itipi so bhagavā arahaṃ sammāsambuddho vijjācaraṇa မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ တႆးၵေႃႉၵူႈၵေႃႉၶႃႈၼေႃႈ။ ပေႃးၶႂ်ႈထၢမ်မၢႆၽူင်း မၢႆၽူင်းၸွင်ႇလီၼႆၵေႃႈ ထၢမ်ၶဝ်ႈမႃးလႆႈၶႃႈ။ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး ထၢမ်ၶဝ်ႈမႃးလႆႈၶႃႈ။ Sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi saddhammasārathi satthā devamanussānaṃ buddho bhagavāti. Svākkhā မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တူဝ်တၼ်းၵေႃႈဢွၵ်ႇမႃးလၢတ်ႈ ဢၼ်ၶႂ်ႈလၢတ်ႈမီးယူႇသွင်လွင်ႈ ဢၼ်ၶႂ်ႈလၢတ်ႈမီးသွင်လွင်ႈ။ လွင်ႈထီႉၼိုင်ႈ လွင်ႈထီႉၼိုင်ႈ ၶႂ်ႈယွၼ်းဝႃႈ ၸိူဝ်းဢၼ်ၸႂ်ႉပႃႇလိ ၸိူဝ်းဢၼ်ၸႂ်ႉပႃႇလိ တႅမ်ႈၼႂ်းၵႃႇထႃႇ ၼႂ်းတဵၼ်း ၼႂ်းဢၢင်း ၼႃႇ ၶတ်းၸႂ်တႅမ်ႈ ႁႂ်ႈပဵၼ်တူဝ်တႆးႁဝ်း ၼႃႇ ၶတ်းၸႂ်တႅမ်ႈ ႁႂ်ႈပဵၼ်တူဝ်တႆးႁဝ်း။ မိူဝ်ႈလဵဝ်ၼႆႉ တူဝ်တႆးမီးဢႃႉ တူဝ်ပႃႇလိ 33 တူဝ်ၵေႃႈမီးဢႃႉ။ ပေႃးႁဝ်းၸႂ်ႉတူဝ်တႆးႁဝ်း မၼ်းၵေႃႈတေၽႄႈဝႆႉပၼ်လုၵ်ႈပၼ်လၢၼ်ႁဝ်း ဝၼ်းမိူဝ်းၼႃႈ လုၵ်ႈလၢၼ်ႁဝ်းၵိူတ်ႇမႃး ၶဝ်ၵေႃႈတေႁၼ်ဝႃႈ ႁဝ်းမီးယူႇပႃႇလိတႆး 33 တူဝ် ဢဝ်ႁဵတ်းတဵၼ်း ဢဝ်ႁဵတ်းဢၢင်း ဢဝ်ႁဵတ်းၵႃႇထႃႇ ၸႂ်ႉပႃႇလိတႆး 33 တူဝ်တႅမ်ႈ။ ပေႃးၸိူင်ႉၼၼ် တႆးႁဝ်းၵေႃႈတေမီးၵၢမ်ႇ မီးၵုသူဝ်ႇ မီးပႃႇရမီႇ မီးၵၢမ်ႇ မီးၵုသူဝ်ႇ မီးပႃႇရမီႇ။ ယၢမ်ႈယိၼ်းသြႃႇၵွင်ႉ မၼ်းၸိုဝ်ႈဝႃႈ သြႃႇၼၼ်ႇတႃႇ မၼ်းၸိုဝ်ႈဝႃႈ သြႃႇၼၼ်ႇတႃႇ။ မိူဝ်ႈမၼ်းမီးမိူင်းၵူၼ်းၼႆႉၵတ်ႉၼႃႇ၊ မိူဝ်ႈမၼ်းမီးမိူင်းၵူၼ်းၼႆႉၵတ်ႉၼႃႇ၊ ယိုဝ်းၵေႃႈဢမ်ႇၵူဝ် ၽၼ်းၵေႃႈဢမ်ႇၶဝ်ႈ မတ်ႉၵေႃႈလွတ်ႈ။ ၵမ်းၼႆႉ ၵူၼ်းၼုမ်ႇသမ်ႉၵႂႃႇလၢတ်ႈဝႃႈ ပေႃႈထဝ်ႈ ပေႃႈထဝ်ႈၵတ်ႉတႄႉၵတ်ႉဝႃႈ ပေႃႈထဝ်ႈတႄႉ ၾႆးၵေႃႈဢမ်ႇမႆႈ ၵွင်ႈၵေႃႈဢမ်ႇၵူဝ် မတ်ႉၵေႃႈလွတ်ႈ ပေႃႈထဝ်ႈပဵၼ်ၵူၼ်းၵတ်ႉ။ ႁႅင်းပေႃႈထဝ်ႈဢမ်ႇႁဵတ်းသိုၵ်း ယင်းဢမ်ႇတိုၵ်းမၢၼ်ႈလႃႈ လိုပ်ႈမၢၼ်ႈႁႂ်ႈပူၼ်ႉမိူင်းတႆးၵႃႈ။ ပေႃႈထဝ်ႈသမ်ႉဝႃႈႁိုဝ် ပေႃႈထဝ်ႈဝႃႈ မိူဝ်ႈၶႃႈၵေႃႉလဵၵ်ႉ သြႃႇၶႃႈၼႆႉ ဢဝ်တူဝ်လိၵ်ႈမၢၼ်ႈ သမ်ႉသႂ်ႇပၼ်ၸွမ်းတူဝ်ၶႃႈ ၸွမ်းၵွၵ်းႁူဝ်ၶႃႈၸိူဝ်းၼႆႉ။ တီႈၵွၵ်းႁူဝ်ၶႃႈၼႆႉၵေႃႈ သမ်ႉမၢၵ်ႇႁူဝ်လဵၵ်း ပဵၼ်တူဝ်လိၵ်ႈမၢၼ်ႈလၢႆလၢႆ၊ ၸွမ်းၶႅၼ်ၶႃႈၵေႃႈ သမ်ႉၵႃႇထႃႇ ပဵၼ်တူဝ်လိၵ်ႈမၢၼ်ႈလၢႆလၢႆ။ ၵေႃႈဝႃႈ မၼ်းပဵၼ်ၵေးၸူး မၼ်းပဵၼ်ၵေးၸူး ဢၼ်ၵေးၸူးသြႃႇၶႃႈ။ ၶႃႈၵေႃႈဢမ်ႇၵႂႃႇႁဵတ်းသိုၵ်းႁႂ်ႈပွၵ်ႈ၊ ၶႃႈၵေႃႈဢမ်ႇၵႂႃႇတိုၵ်းသိုၵ်းႁႂ်ႈပွၵ်ႈ။ ၵွပ်ႈပိူဝ်ႈဝႃႈ ပေႃးၵႂႃႇတိုၵ်းသိုၵ်း ၶႃႈၵူဝ်ၽိတ်းၵုင်ႇသြႃႇၶႃႈ ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ ဝၢႆးႁႄပေႃႈထဝ်ႈၼၼ်ႉ ၵတ်ႉၼႃႇ ႁႄၵေႃႈလူႉတၢႆၵႂႃႇ ဢသၢၵ်ႈ 86 တၢႆၵႂႃႇ။ ၵမ်းၼႆႉသမ်ႉ မီးထႅင်ႈ မုၼ်ၸဝ်ႈပၢင် ၼႆႉၵေႃႈထဝ်ႈၼႃႇ ဢသၢၵ်ႈ 80 ပၢႆမိူၼ်ၵၼ်။ ႁဝ်းသမ်ႉလႆႈၵႂႃႇဝႆႈ ၵႂႃႇၵၼ်ႇတေႃးၸဝ်ႈ။ မၼ်းၸဝ်ႈဝႃႈ ပေႃးတႆႈတဵၼ်းပၼ်တႆးႁဝ်းၼႃႇ ပေႃးတႆႈတဵၼ်းပၼ်တႆးႁဝ်း ဢဝ်လိၵ်ႈတႆးတႅမ်ႈႁႂ်ႈတႆးၼႃႇ။ ပေႃးတႆႈတဵၼ်းပၼ်တႆးႁဝ်းၼႆႉ ဢဝ်တူဝ်လိၵ်ႈတႆးတႅမ်ႈႁႂ်ႈပဵၼ်တူဝ်တႆး တႅမ်ႈတႆးပၼ်။ မၼ်းမီးၽီလၢတ်ႈ ၽီပျႃႉၼႃႇ။ မိူဝ်ႈၸဝ်ႈပဵၼ်မုၼ်ၸၢင်းၼုမ်ႇၼႃႇ မိူဝ်ႈၸဝ်ႈပဵၼ်မုၼ်ၸၢင်းၼုမ်ႇ မီးၸဝ်ႈသြႃႇထဝ်ႈ ပွင်းဢီႇယႃႇၼႃႇ ၸဝ်ႈသြႃႇထဝ်ႈၼႆႉ ပွင်းဢီႇယႃႇ ပွင်းဢီႇယႃႇၵူႈမဵဝ်းၵူႈမဵဝ်း ဢီႇယႃႇၵေႃႈလီၼႃႇ ၶၢႆၵေႃႈၶၢႆလီၼႃႇ။ မုၼ်ၸၢင်းၼုမ်ႇသွင်ပႃး မုၼ်ၸၢင်းၼုမ်ႇသွင်ပႃး ႁဵတ်းၵူၼ်းတေႃႉၶၢႆ တေႃႉၵႂႃႇၶၢႆၸွမ်းဝၢၼ်ႈၸွမ်းလွႆ ၸွမ်းဝၢၼ်ႈၸွမ်းလွႆ ၸွမ်းဝၢၼ်ႈၸွမ်းလွႆ ႁဵတ်းၼႆ လၢႆပီလၢႆပီမႃးၵေႃႈ မီးငိုၼ်းၼမ်ဢႃႉ။ မုၼ်ၸၢင်းသွင်ပႃးၵေႃႈ မီးငိုၼ်းၼမ်၊ ၸဝ်ႈသြႃႇၵေႃႈ လႆႈၶၢႆလီ မီးငိုၼ်းၼမ်။ ၸဝ်ႈသြႃႇတႄႉၵေႃႈ ႁဵတ်းၼႂ်းၵၢၼ်ၼႂ်းၵျွင်းၶိုၼ်း လူႇၶိုၼ်းတၢၼ်းၶိုၼ်း လူဝ်ႇသွမ်ႈ လူဝ်ႇမႄးၸွမ်းၵျွင်း လူဝ်ႇႁဵတ်းမဵဝ်းမဵဝ်းၵေႃႈ ႁဵတ်းၸွမ်းၵျွင်းၶိုၼ်း၊ ၵျွင်းၵေႃႈ ႁိူဝ်ႈႁိူင်းပိူင်းသႂ်ၶိုၼ်း။ ၵမ်းၼႆႉ မုၼ်ၸၢင်းဢွၼ်ႇသွင်ပႃး ၸမ်ႉၵဵပ်းဝႆႉ ၶမ်းၵေႃႈၼမ် ငိုၼ်းၵေႃႈၼမ်ၼႃႇ။ ထႅင်ႈပွၵ်ႈၼႃႇ ၶႃႈၵေႃႈ ၶၢႆတၢင်းၶၢႆမႃးဝႃႈ ပေႃးႁဝ်းမိူဝ်းထိုင်ၵျွင်း ႁဝ်းမိူဝ်းပေႃႉမုၼ်ၸဝ်ႈလွၼ်ႉၼႃႇ မုၼ်ၸဝ်ႈႁဝ်းထဝ်ႈၼႃႇ ႁဝ်းပေႃႉလွၼ်ႉ ပေႃႉလွၼ်ႉၼႃႇ ႁဝ်းဢဝ်ငိုၼ်းဢဝ်ၶမ်း ႁဝ်းၵႂႃႇထၢၵ်ႈႁႂ်ႈဢဝ်မေးႁေ ၶႃသွင်ၵေႃႉဢုပ်ႇၵၼ်ဝႃႈၼႆ။ မိူဝ်း ပေႃးမိူဝ်းႁွတ်ႈၵျွင်း ႁဝ်းမိူဝ်းပေႃႉတၢႆဝႃႈၼၼ်ၵေႃႈ ပေႃႉတၢႆ ႁဝ်းဢဝ်ငိုၼ်းဢဝ်ၶမ်းၵႂႃႇထၢၵ်ႈႁႂ်ႈဢဝ်မေးႁေ ၵွပ်ႈပိူဝ်ႈလႆႈဝႃႈ ၽိတ်းၸိူင်ႉၼၼ်ၼႃႇ ၽိတ်းသူပ်း ၽိတ်းၵႂၢမ်း ၽိတ်းတူဝ် ၽိတ်းၸႂ် ၽိတ်းၵႂၢမ်း ၽိတ်းၸႂ်ဢႃႇၼႃႇ တူဝ်တႄႉ ဢမ်ႇပႆႇတၼ်းၽိတ်း။ ပေႃးၶဝ်မႃးႁွတ်ႈၼႂ်းဝၢင်းၵျွင်းၵေႃႈ ပေႃးၶဝ်ႈဝၢင်းၵျွင်းမႃးၵေႃႈ ၺႃးလိၼ်ဢိုၼ်ၵမ်းလဵဝ်ဢႃႇ လိၼ်ဢိုၼ် ပေႃးလိၼ်ဢိုၼ်ယဝ်ႉၼႆ မုၼ်ၸဝ်ႈထဝ်ႈသမ်ႉဝႃႈ မုၼ်ၸဝ်ႈထဝ်ႈလၢတ်ႈၸဝ်ႈသၢင်ႇဝႃႈ ၵႂႃႇလမ်တူၺ်း မုၼ်ၸၢင်းသွင်ပႃးလူး၊ မုၼ်ၸၢင်းသွင်ပႃးၼႆႉ မႃးတႄႇမိူဝ်ႈၵႆႈ ႁႂ်ႈဢမ်ႇၶိုၼ်ႈၵျွင်းဢႃႈ။ ၸဝ်ႈသၢင်ႇဝႃႈ ၶဝ်လႆႈမႃးငိုၼ်းၼမ်ၼႃႇယဝ်ႉ၊ ၶဝ်ၵႆႉလႆႈမႃးငိုၼ်းၼမ်ၼႃႇ မုၼ်ၸၢင်းသွင်ပႃးၼႆႉ ပႃးထူင်ငိုၼ်းၶဝ်မႃးၵႃႈၼႂ်းဝၢင်းၵျွင်းၼၼ်ႉ ၵႃႈႁိုင်ၼႃႇႁႃႉ ၵႃႈႁိုင်ၼႃႇဝႃႈ ၵႃႈၼႂ်းဝၢင်းၵျွင်းၼၼ်ႉၼႃႇ။ ဢၵျွင်းဝႃႈ ၵမ်းၼႆႉ ၶမ်ႈမႃးၼႃႇ ႁူဝ်ၶမ်ႈမႃးႁိုင်ဢႃႈ မႃး ၸဝ်ႈသြႃႇၼႆႉ ပႂ်ႉမွင်းဢႃႈၼႃႇ မႃးတႄႇမိူဝ်ႈၵၢင်ဝၼ်းၸၢႆး ၵၢင်ဝၼ်းၸမ်ၶမ်ႈ ဢဝ်ၵေႃႈဢမ်ႇၶိုၼ်ႈၵျွင်း။ ၸဝ်ႈသၢင်ႇၵႂႃႇတူၺ်းလူး ၶဝ်ဢမ်ႇၵႃႈယဝ်ႉ ၵႂႃႇတူၺ်းလီလီလူး။ ၸဝ်ႈသၢင်ႇၵေႃႈ လႅၼ်ႈၵႂႃႇတူၺ်း ၵႂႃႇတူၺ်းႁၼ် လိၼ်ဢိုၼ်မုၼ်ၸၢင်းဢၼ်ၼႆႉ လိၼ်ဢိုၼ်မုၼ်ၸၢင်းဢၼ်ၼႆႉ လႅၼ်ႈမိူဝ်းလၢတ်ႈၸဝ်ႈသြႃႇ ၸဝ်ႈသြႃႇ ၸဝ်ႈသြႃႇ မုၼ်ၸၢင်းဢွၼ်ႇသွင်ပႃး လိၼ်ဢိုၼ်ၼႃႇဝႃႈ။ ႁႃႉ ဢမ်ႇၸႂ်ႈယဝ်ႉ ၵႂႃႇတူၺ်းလီလီ။ ၶိုၼ်းၵႂႃႇတူၺ်း ၵႂႃႇလၢၵ်ႈၶႅၼ်ၶဝ် ၵႂႃႇလၢၵ်ႈသၢင်ႇၵၢၼ်းၶဝ် တူၺ်းလီလီ။ ႁႃႉ ၸႂ်ႈ လိၼ်ဢိုၼ်ၼႃႇဝႃႈ။ ၵမ်းၼႆႉ ပေႃးလိၼ်ဢိုၼ်ယဝ်ႉၼႆၵေႃႈ ၶဝ်ၸင်ႇၵႂႃႇပၢင်း ၸဝ်ႈသြႃႇလူင်းမႃး ၸဝ်ႈသြႃႇမႃးထၢမ် ၸဝ်ႈသြႃႇထၢမ်ဝႃႈ ၶိူဝ်းၽိတ်းသင်ၵၼ်ၼႃႇ ၶိူဝ်းၽိတ်းလွင်ႈသင်မႃး။ ႁဝ်းလၢတ်ႈၽိတ်းဢိူဝ်ႈ ၸဝ်ႈသြႃႇ ၶၢင်းပၼ်ဢိတ်းၼိုင်ႈဢႃႈ ၶၢင်းပၼ်ယႂ်ႇယႂ်ႇၼမ်ၼမ်ဢႃႈ ပွႆႇဝၢင်းၶၢင်းပၼ်သေၵမ်းၶႃႈ ႁဝ်းၶႃႈလၢတ်ႈၽိတ်းဢိူဝ်ႈ ႁဝ်းၶႃႈလၢတ်ႈဝႃႈ ပေႃးမိူဝ်းႁွတ်ႈၵျွင်း တေပေႃႉၸဝ်ႈသြႃႇတၢႆ ထၢၵ်ႈဢဝ်မေးၼႆ ႁဝ်းၶႃႈၽိတ်းဢိူဝ်ႈ ၸဝ်ႈသြႃႇၶၢင်းပၼ်သေၵမ်းၶႃႈ။ ၸဝ်ႈသြႃႇဝႃႈ ၶၢင်းပၼ်ၼေႃႈ ဢမ်ႇလႆႈႁဵတ်း ဢမ်ႇတၼ်းလႆႈႁဵတ်းလူး သူပ်းလၢတ်ႈၸႂ်ဝူၼ်ႉၵူၺ်း တူဝ်ဢမ်ႇတၼ်းလႆႈႁဵတ်း ဢမ်ႇပဵၼ် ၶၢင်းပၼ်ၼႃႇ ၶၢင်းပၼ်ၵေႃႈဢမ်ႇဢွၵ်ႇမႃး။ ၸဝ်ႈသြႃႇဢဝ်ၼမ်ႉမၢၵ်ႇၶွၼ်ၵႂႃႇၽႅတ်ႈ ဢဝ်ၼမ်ႉၽြႃးၵႂႃႇၽႅတ်ႈၵေႃႈဢမ်ႇဢွၵ်ႇမႃး။ ပိူၼ်ႈၵေႃႈၵႂႃႇပၢင်း မုၼ်ၸဝ်ႈၸွမ်းႁိမ်းႁွမ်းၸိူဝ်းၼၼ်ႉၵေႃႈပၢင်းမႃး ပိူၼ်ႈၵေႃႈမႃးၽတ်း ၽတ်းၵမ်ႇၽဝႃႇ ပိူၼ်ႈဝႃႈၼၼ်ၼႃႇ ၽတ်းၵမ်ႇၽဝႃႇ။ ပေႃးဝႃႈဢဝ်တၢင်းၽၢႆႇမၢၼ်ႈၽတ်းၼႆၵေႃႈ သမ်ႉလူမ်ႇလူင်းၵႂႃႇထႅင်ႈၶႃႈဢႃႈ လူမ်ႇလူင်းၵႂႃႇထႅင်ႈ လူမ်ႇလူင်းၵႂႃႇထႅင်ႈသွၵ်ႇ။ ႁဵတ်းၼၼ်ႁေၵေႃႈ ၵူၼ်းဝၢၼ်ႈတၵႃႇ ၸိူဝ်းပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉ ပဵၼ်ၵူၼ်းႁူႉၸၵ်းၼၼ်ႉ ၵွပ်ႈပိူဝ်ႈမုၼ်ၸၢင်းသွင်ပႃးၼႆႉ ပဵၼ်ၵူၼ်းလီႁၵ်ႉ သမ်ႉမီးငိုၼ်းမီးၶမ်း ပိူၼ်ႈၵေႃႈဝႃႈ တွင်းပၢၼ်ႇ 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 လိၼ်ဢိုၼ်ႁႅင်းၼႃႇ ပေႃးသူတ်ႇ သမ်ႉဢိုၼ်လူင်းၵႂႃႇတိၵ်းတိၵ်းလႃႈ။ ပေႃးၼႆ ၵိုတ်းႁႂ်ႈ ၸၢမ်းၵိုတ်းႁႂ်ႈၶႃႈလူး ၸၢမ်းၵိုတ်းႁႂ်ႈၵမ်းၼႆႉ ႁဝ်းၶႃႈတေၵႂႃႇပၢင်းၶိူင်ႈယူၼ်းမႃး ႁဝ်းတေၵႂႃႇပၢင်းၶိူင်ႈယူၼ်းမႃး မႃးႁေႃး မႃးထွၼ် မႃးသူတ်ႇ ၵႃႇထႃႇယူၼ်းၼႆႉၵတ်ႉၼႃႇ။ ပေႃးၵႃႇထႃႇၼႆႉၶဝ်ၵတ်ႉ ပေႃးၼႆၵေႃႈ ၵႂႃႇပၢင်းမႃးလႄႈ ပေႃးၼၼ်ၵေႃႈ လႅတ်းလႄႈ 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 ၼႅတ်ႈလႄႈ ၼႅတ်ႈၵၼ် ၼႅတ်ႈၵၼ် ၼႅတ်ႈၵၼ်ၵႂႃႇပၢင်းမႃး။ မုၼ်ၸဝ်ႈၽၢႆႇ တီႈမိူင်းၼမ်ႉၶမ်းၼႆႉ မၼ်းမီးၵိူင်း ပဵၼ်ၵိူင်းတႆး ဢၼ်ဝႃႈၼၼ်ႉ။ ပေႃးပဵၼ်ၵိူင်းတႆးၼႆႉ ပိူၼ်ႈၵႂႃႇသွၼ်တၢင်းယၢင်ႇၵုင်ႇ မၼ်းတလေးမႃးၼေႃႈ။ ဢၼ်ၼၼ်ႉပဵၼ်ႁွင်ႉၵိူင်းတႆး။ ထႅင်ႈၵိူင်းသမ်ႉပဵၼ်ၵိူင်းယူၼ်း ၵိူင်းယူၼ်းဢၼ်ဝႃႈၼၼ်ႉ တႄႇမိူဝ်ႈပၢၼ်မိူင်းသႅၼ်ဝီ ႁိူဝ်ႈႁိူင်းပိူင်းသႂ်ၼၼ်ႉ ၶဝ်ၸဝ်ႈသွၼ်လိၵ်ႈယူၼ်းၼႃႇ သွၼ်လိၵ်ႈယူၼ်း ၶဝ်ၸႂ်ႉလိၵ်ႈယူၼ်း ၸႂ်ႉၵႃႇထႃႇယူၼ်း မေႃလိၵ်ႈယူၼ်း ပိူၼ်ႈႁွင်ႉဝႃႈလိၵ်ႈထမ်းၼႃႇ။ မိူၼ်ၸိူင်ႉၵျွင်းပလွင်ႈ ၵျွင်းလွႆၸိူဝ်းၼႆႉၵေႃႈ ပိူၼ်ႈၸႂ်ႉလိၵ်ႈထမ်းၼႃႇ လိၵ်ႈမိူင်း ပိူၼ်ႈၵေႃႈၵႂႃႇပၢင်းမႃး ပၢင်းမႃး ပေႃးမႃးၸေးၵၼ်ၼေႃႈ မီးႁႃႈပႃး ပိူၼ်ႈၵေႃႈၶိုၼ်းပၢင်းၽၢႆႇယူၼ်းၶဝ်ထွၼ် ႁေႃးၵႃႇထႃႇ ဝၼ်းပလိၵ်ႈၽၢႆႇယူၼ်း။ ပေႃးႁေႃးၵႃႇထႃႇယူၼ်းၼေႃႈ ပေႃးႁေႃးသုတ်းသၢမ်ပႅၼ်ႇ ပေႃးၼႆႁွင်ႉ ထုတ်ႉလူင်းၶိုၼ်းမႃးၶိုၼ်းၼၼ်ႉၼႃႇ။ မိူၼ်ႁေႃးလိၵ်ႈမၢၼ်ႈလႆႈ ပေႃးႁေႃးသၢမ်ပႅၼ်ႇၼေႃႈ လူမ်ႇလူင်းဢဝ်ထႅင်ႈ။ ၽိူဝ်ႇႁေႃး ၽိူဝ်ႇႁေႃးၽၢႆႇယူၼ်း ၽၢႆႇထမ်းၼႆႉ ၽိူဝ်ႇႁေႃးသၢမ်ပျႃႇၼေႃႈ ထုတ်ႉၶိုၼ်ႈမႃးၶိုၼ်းၼႆဝႃႈ ၸဝ်ႈသြႃႇဝႃႈ။ ထုတ်ႉၶိုၼ်ႈမႃးၵေႃႈ ၵူၼ်းဝၢၼ်ႈၵူၼ်းၼႃးၵေႃႈ ႁူမ်ႁူမ်ၸူမ်းၸူမ်း ၽွမ်ႉၵၼ်တွႆႇၵွင် တွႆႇမွင်း တွႆႇၸီးၸေႇ တွႆႇႁိင်ႇ တွႆႇပုင်း တွႆႇႁွၵ်ႈ တွႆႇမႆႉ တွႆႇတွၵ်ႇ ၸင်ႇပေႃးပၼ်းၸင်ႇၸင်ႇၼႆၼႃႇ။ ၵေႃႈဝႃႈ ထုင်ႉၸၢမ်ႇမိူင်းႁဝ်းၼႆႉ ထုင်ႉၸၢမ်ႇမိူင်းႁဝ်းၼႆႉ ပေႃးလိူၼ်ဝၢတ်ႇ ပေႃးလိူၼ်ဝၢတ်ႇၼႆႉ ပိူၼ်ႈတွႆႇမႆႉ တွႆႇတွၵ်ႇ တွႆႇႁွၵ်ႈ တွႆႇႁူဝ်ႉ တွႆႇမႆႉ တွႆႇၸွႆႈလိူၼ်ဝႃႈ ႁႂ်ႈၸဵဝ်းၶၢႆးၼႆဝႃႈ ပိူၼ်ႈဝႃႈၼၼ်ၼႃႇ ၵေႃႈႁႂ်ႈၸဵဝ်းၶၢႆးၼႆဝႃႈ။ ၵူၼ်းမိူင်းၼႆႉဝႃႈ ပေႃးၵႂႃႇတွႆႇတူၼ်ႈမၢၵ်ႇ မၢၵ်ႇၼမ်ဢိူဝ်ႈ ၵႂႃႇတွႆႇတူၼ်ႈမၢၵ်ႇဢႃႈၼႆႉ မၢၵ်ႇၵႃႇ မၢၵ်ႇမူင်ႈ မၢၵ်ႇလၢင်း ၵႂႃႇတွႆႇတွၵ်ႇတွၵ်ႇတႅၵ်ႇတႅၵ်ႇ။ ပေႃးလိူၼ်ဝၢတ်ႇၼႆႉ ပိူၼ်ႈၵႂႃႇတွႆႇ။ တၢင်းမိူင်းႁဝ်းဝႃႈ ႁႂ်ႈၸဵဝ်းၶၢႆး ႁႂ်ႈၸဵဝ်းၶၢႆး။ တၢင်းမိူင်းထႆးဝႃႈ ပေႃးတွႆႇဢဝ် မၢၵ်ႇဢိူဝ်ႈၼႆဝႃႈ မွၵ်ႇဢိူဝ်ႈၼႆဝႃႈ ပေႃးတူၼ်ႈမွၵ်ႇၵေႃႈ မွၵ်ႇၼမ် ပေႃးတူၼ်ႈမၢၵ်ႇၵေႃႈ မၢၵ်ႇၼမ်ၼႃႇ။ တွႆႇတႄႉတွႆႇမိူၼ်ၵၼ် ၵေႃႈတၢင်းယုမ်ႇမိူၼ်ၵၼ်။ ဢၼ်ၼႆႉ ပေႃးၵေႃႈတွႆႇႁႂ်ႈၸဵဝ်းၶၢႆးၼၼ်ႉၼႃႇ ပေႃးဝႃႈလိၼ်ဢိုၼ်ၵူၼ်းၼႆ ႁႂ်ႈၸဵဝ်းၶၢႆး။ ဢၼ်ၼႆႉ ၸဝ်ႈသြႃႇဢူးၵေႃး ၸဝ်ႈသြႃႇဢူးၵေႃးဝိ ပဵၼ်ၵူၼ်းၶႆႈၼႄႁဝ်း မိူဝ်ႈႁဝ်းပဵၼ်ၸဝ်ႈသၢင်ႇ ပဵၼ်လိၼ်ၸွင်ႇ လိၼ်ဢိုၼ်ၵူၼ်း ယင်း လိၼ်ဢိုၼ်ၵူၼ်းၼႆႉၵေႃႈ ၽီၶဝ်လၢတ်ႈၼႄဝႃႈ ၽီၶဝ်ပျႃးၼႄဝႃႈ ပေႃးႁဵတ်းဢမ်ႇလီၵေႃႈ လိၼ်ဢိုၼ် ၼႆၵေႃႈၸႂ်ႈ။ ယဝ်ႉၵေႃႈ ထႅင်ႈမဵဝ်းၵေႃႈ ပျႃးၼႄဝႃႈ တႆးႁဝ်းၼႆႉ ပေႃးႁေႃးလိၵ်ႈထမ်း ႁေႃးလိၵ်ႈထမ်း လိၵ်ႈယူၼ်းၼႆႉၼႃႇ မၼ်းတေၵတ်ႉလိူဝ်လိၵ်ႈမၢၼ်ႈ။ ပေႃးႁေႃးလိၵ်ႈမၢၼ်ႈၼႆႉ မၼ်းတေၸူမ်လူင်း ၸူမ်လူင်း ၸူမ်လူင်း မိူၼ်ၼင်ႇၼၼ်ၼႃႇၵေႃႈ ဢၼ်ၼႆႉ တူဝ်ၸဝ်ႈသြႃႇလူင်ႁဝ်း ၶႆႈၼႄႁဝ်း။ ပေႃးၽႂ်ႁူႉၸၵ်းၸဝ်ႈသြႃႇလူင်ႁဝ်းၵေႃႈ ၵႂႃႇထၢမ်တူၺ်းႁင်းၵူၺ်းၵေႃႈလႆႈ။ ၸဝ်ႈသြႃႇႁဝ်း မေႃၶႆႈလိူဝ်ၶႃႈ။ မိူဝ်ႈၶႃႈယိၼ်းၼႆႉ ၶႃႈပဵၼ်ၸဝ်ႈသၢင်ႇၼႆၼႃႇၼေႃႈ ၼႃႇ။ မိူဝ်ႈၶႃႈယိၼ်းၼႆႉ ၶႃႈပဵၼ်ၸဝ်ႈသၢင်ႇ။ ၸဝ်ႈသြႃႇဢူးၵေႃး ၶႅၼ်လမ်ၼႆႉ သမ်ႉၶႅၼ်လမ်ၽိတ်း။ မိူဝ်ႈလဵဝ်ၼႆႉ ဢသၢၵ်ႈ 87 ပၢႆ 8 ပၢႆ 9 ၸိူဝ်းၼႆႉယူႇၼႃႇ။ ၸဝ်ႈသြႃႇၼႆႉ ထႆႇလႆႈ 90 ဢႃႈ ၼႃႇ။ ပေႃးၽႂ်မေႃ ပေႃးၽႂ်ၶႂ်ႈထၢမ်ၵေႃႈထၢမ် ၶႂ်ႈထၢမ်လွင်ႈ တႅတ်ႈတႅတ်ႈၼႅတ်ႈၼႅတ်ႈ ၶႅမ်ႉၶႅမ်ႉလႅပ်ႈလႅပ်ႈၵေႃႈ ၵႂႃႇထၢမ်ၸဝ်ႈသြႃႇၼႃႇ။ ၶႃႈတႄႉ ၶႃႈပဵၼ်ၸဝ်ႈသၢင်ႇ ႁႂ်ႈၶႃႈလႆႈယိၼ်းမႃး ၵူၺ်းၵႃႈ ၶႃႈၵေႃႈၵႆႉၶႆႈယူႇ ၶႆႈၸွမ်း ဢၼ်တႆးၵေႃႉတႆးသေတႄႉ ၵႆႉၶႆႈလၢႆတီႈၼႃႇဝႃႈ။ ၵူၺ်းၵႃႈ ဢၼ်လၢတ်ႈႁႂ်ႈပိူၼ်ႈယိၼ်းၼမ်ၼမ်တႄႉ ၶႃႈတိုၵ်ႉလၢတ်ႈၼႂ်းၾဵတ်ႉပုၵ်ႉဝႆႉဝႃႈ လီႁူႉဝႆႉၼႃႇ လီႁူႉဝႆႉ။ မၼ်းပဵၼ်ဢၼ်မီးတႄႉၸႂ်ႈတႄႉ ၼႂ်းၸူဝ်ႈပၢၼ်ႁဝ်း လႄႈ ပၢၼ်ၸဝ်ႈသြႃႇႁဝ်း။ ပေႃးႁဝ်းဝႃႈ ၵႃႇထႃႇၼႆႉ ႁဝ်းတေတႆႈပၼ်ၶုၼ်ႁဝ်း ႁဝ်းတေတႆႈပၼ်ၸဝ်ႈႁဝ်း ၶုၼ်ႁဝ်း မိူၼ်ၸိူင်ႉၸဝ်ႈသိုၵ်းၸဝ်ႈႁၢၼ် ၶုၼ်သိုၵ်းၶုၼ်ႁၢၼ်ၸိူဝ်းၼႆႉ ၶဝ်ၵေႃႈသမ်ႉတိုၵ်းမၢၼ်ႈၼႃႇ။ ႁဝ်းယႃႇပေဢဝ်တူဝ်လိၵ်ႈမၢၼ်ႈတႅမ်ႈၼႃႇ ယႃႇပေဢဝ်တူဝ်လိၵ်ႈမၢၼ်ႈတႅမ်ႈ။ ႁဝ်းၵေႃႈဢဝ်လိၵ်ႈတႆးႁဝ်းတႅမ်ႈ တူဝ် 1 2 3 ၵေႃႈဢဝ်တူဝ်လိၵ်ႈတႆး တူဝ်လိၵ်ႈတႆး 18 တူဝ် 19 တူဝ် ဢဝ်ႁဵတ်းလႆႈယူႇ။ ပေႃးဝႃႈ လိၵ်ႈတႆး 18 တူဝ် 19 တူဝ်ၼႆႉၵေႃႈ မၼ်းဢွၵ်ႇလႆႈၵူႈမဵဝ်းၼႃႇ ဢွၵ်ႇသဵင်လႆႈၵူႈမဵဝ်း။ ပေႃးႁဝ်းထတ်းလွၵ်းႁႂ်ႈတႅမ်ႈၼႃႇ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ပုတ်ႉထံ သရၼံ ၵၸ်ႉသႃႇမိ ထမ်ႇမံ သရၼံ ၵၸ်ႉသႃႇမိ သင်ႇၶံ သရၼံ ၵၸ်ႉသႃႇမိ။ ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇသရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇတိ။ ၸိူဝ်းၼႆႉ ဢဝ်တူဝ်လိၵ်ႈတႆး 19 တူဝ် တႅမ်ႈႁႂ်ႈႁဵတ်းပဵၼ်တဵၼ်းလႆႈၼႃႇ။ ဢိတိပိ သေႃး ၼႆႉၵေႃႈ တဵၼ်းၸူဝ်ႇၵေႃႈလႆႈ တဵၼ်းႁႄႉၽေးၵေႃႈလႆႈ တဵၼ်းတမ်ႇပျၢၼ်ႇၵေႃႈလႆႈၼႃႇ။ ဢဝ်ႁဵတ်းတဵၼ်း ဢဝ်တူဝ်လိၵ်ႈတႆးတႅမ်ႈ ဢဝ်တူဝ် 1 2 3 တႆးတႅမ်ႈ ဢဝ်ပႃႇလိတႆးတႅမ်ႈၵေႃႈလႆႈ ဢဝ်လိၵ်ႈတႆး 19 တူဝ်တႅမ်ႈၵေႃႈလႆႈ။ တႆႈပဵၼ်တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး တဵၼ်းမျွၵ်ႉၸႃႇတႃႇ ပုၼ်ႈတႃႇ ၸိူဝ်းၶဝ်ပဵၼ်ၶုၼ် ပဵၼ်ၸဝ်ႈ ၸိူဝ်းၼၼ်ႉၼေႃႈ။ ၵွပ်ႈဝႃႈ ၶဝ်သမ်ႉ ပေႃးဢဝ်လိၵ်ႈမၢၼ်ႈပၼ်ၶဝ်ဝႆႈၼႆ ၶဝ်သမ်ႉတေလႆႈဝႆႈမၢၼ်ႈၼၼ်ႉၼႃႇၼႃႇ။ ၵူၼ်းမၢင်ၵေႃႉ ၶဝ်ဢမ်ႇႁူႉတီႈပွင်ႇ ၶဝ်ဝႃႈ ဢိူဝ်ႈ ပႃႇလိလိၵ်ႈၽြႃးပဵၼ်ၸဝ်ႈၼႆ မၼ်းဢမ်ႇၸႂ်ႈၼႃႇ မၼ်းဢမ်ႇၸႂ်ႈလႃးလႃး။ ပႃႇလိၼႆႉ ပိူၼ်ႈမီးၶွင်ၽႂ်ၶွင်မၼ်းၼႃႇ ဢမ်ႇၸႂ်ႈလိၵ်ႈၽြႃးပဵၼ်ၸဝ်ႈ။ ပႃႇလိၵေႃႈၶိုဝ်းပႃႇလိၼၼ်ႉၼႃႇ။ ပႃႇလိၼႆႉ လိၵ်ႈၶမဵၼ်ၼႃႇ ၵမ်ႇပေႃးတီးယႃး ပိူၼ်ႈၵေႃႈမီးမႃးလိၵ်ႈၶမဵၼ်ၶွင်ပိူၼ်ႈ။ လိၵ်ႈပႃႇလိၵေႃႈလိၵ်ႈပႃႇလိၵူၺ်း မၼ်းႁိုဝ်ၸႂ်ႈလိၵ်ႈၽြႃးပဵၼ်ၸဝ်ႈ။ ၵမ်ႈၽွင်ႈၶဝ်ဢမ်ႇႁူႉၸၵ်းမဵဝ်း ၶဝ်ဝႃႈလိၵ်ႈၽြႃးပဵၼ်ၸဝ်ႈ ဢမ်ႇၸႂ်ႈ။ ပႃႇလိ မၼ်းပဵၼ်ၵူၼ်းၶိူဝ်းၼိုင်ႈ ဢၼ်လၢတ်ႈၵႂၢမ်းပွင်ႇၵၼ် တင်းမိူဝ်ႈပၢၼ်ၽြႃးပဵၼ်ၸဝ်ႈ။ မၼ်းပဵၼ်လိၵ်ႈပႃႇလိ။ ပႃႇလိၼႆႉ ပဵၼ်ဢၼ်ထွတ်ႈဢၼ်မျၢတ်ႈ။ ပေႃးၼႂ်းၸိူဝ်ႉၶိူဝ်းတႆးႁဝ်းၵေႃႈ ၶိုၼ်ၵဵင်းတုင် ၶဝ်ၵေႃႈမီးလိၵ်ႈပႃႇလိၶဝ်ၼႃႇ။ ၶိုၼ်ၵဵင်းတုင်ၼႆႉ ၸဝ်ႈပေႃႈသိၼ်ထမ်းၼႆႉ ၸႂ်ႉလိၵ်ႈၶိုၼ် ပႃႇလိ။ လိၵ်ႈၶိုၼ်ၵေႃႈမီး 33 တူဝ်။ ပေႃးမႃးတီႈၵဵင်းမႆႇ တႆးလၢၼ်ႉၼႃး တႆးယူၼ်း ၶဝ်ၵေႃႈမီးပႃႇလိႁင်းၶဝ် ပႃႇလိၼႃႇ ပႃႇလိၶဝ်မီးႁင်းၵူၺ်းၶဝ် လိၵ်ႈ 33 တူဝ် ဢ ဢႃ ဢိ ဢီ ဢု ဢူ ဢႄ ဢႄႉ ဢေႃ ဢေႃ ဢမ်ႇ ဢႃႉ ၶဝ်ၵေႃႈမီးႁင်းၶဝ် 1 2 3 ၵေႃႈမီးႁင်းၶဝ်ဢႃႉ ၼႃႇ။ တႆးမိူင်းၵဵင်းမႆႇ တႆးလၢၼ်ႉၼႃး တႆးယူၼ်း ပေႃးၵႂႃႇ 12 ပၼ်းၼႃး ၶဝ်ၵေႃႈမီးႁင်းၶဝ် လိၵ်ႈပႃႇလိၼႃႇ လိၵ်ႈပႃႇလိမီးႁင်းၶဝ်။ ၵွပ်ႈပိူဝ်ႈၼၼ် လိၵ်ႈပႃႇလိၵေႃႈလိၵ်ႈပႃႇလိ လိၵ်ႈဢၢၼ်ႇၵေႃႈလိၵ်ႈဢၢၼ်ႇ လိၵ်ႈဢၼ်မီး 19 တူဝ်ၼၼ်ႉ ၸႂ်ႉၼႂ်းလုမ်းၼႂ်းၸၢႆး လိၵ်ႈဢၼ် 33 တူဝ်ၼၼ်ႉ ၸႂ်ႉၼႂ်းပႃႇလိ။ ႁဝ်းလူဝ်ႇၶတ်းၸႂ်ႁဵတ်းၸိူင်ႉၼၼ်ၼႃႇ တႃႇၸိူဝ်ႉၶိူဝ်းႁဝ်းတေမိူၼ်ပိူၼ်ႈ တေပဵင်းပိူၼ်ႈ တေပူၼ်ႉပိူၼ်ႈ လူဝ်ႇၶတ်းၸႂ်ၸႂ်ႉ ယႃႇပေၸူးငၢႆႈ ယႃႇပေၸူးငၢႆႈ။ ပေႃးႁဝ်းၸူးငၢႆႈၵေႃႈ ႁဝ်းတေဢဝ်ၶွင်ပိူၼ်ႈၸႂ်ႉတိၵ်းတိၵ်း မိူၼ်တင်းႁဝ်းပၼ်ႁႅင်းပိူၼ်ႈ ၵမ်ႉထႅမ်ပိူၼ်ႈ ၸိူင်ႉၼၼ်ၵူၺ်း သၼပ်ႉသၼုၼ်ပိူၼ်ႈၼႃႇ။ ပေႃးႁဝ်းၸႂ်ႉၶွင်ႁဝ်း ၶွင်ႁဝ်းၵေႃႈတေလီ တေမီးၵႃႈၶၼ် တေမီးပႃႇရမီႇ တေမီးဢမ်းၼၢတ်ႈ။ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ပိူၼ်ႈဝႃႈၼၼ်ၼႃႇ။ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ။ ပေႃးၸဝ်ႈယွင်ႈ ၶွင်ၵေႃႈၵႃႈ။ ၶိူဝ်းၽႂ်ၶိူဝ်းမၼ်း ၶတ်းၸႂ်ႁႂ်ႈၶိုၼ်ႈယႂ်ႇ ႁင်းၽႂ်ႁင်းမၼ်း ၶတ်းၸႂ်ႁဵတ်းပုၼ်ႈတၢင်းလီ ပုၼ်ႈတႃႇၸိူဝ်ႉၸၢတ်ႈၸဝ်ႈၵဝ်ႇ ႁင်းၽႂ်ႁင်းမၼ်း။ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၸိူဝ်ႉၽႂ်ၶိူဝ်းမၼ်း ၶိူဝ်းၽႂ်ၶိူဝ်းမၼ်း ၸၢတ်ႈၽႂ်ၸၢတ်ႈမၼ်း ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း ၶိုၼ်းႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်။ ယႃႇပေလိုမ်းတူဝ် ယႃႇပေပႅတ်ႈၸိူဝ်ႉၶိူဝ်း ယႃႇပေလိုမ်းၸိူဝ်ႉၶိူဝ်း။ ႁဵတ်းၵူႈမဵဝ်း ႁဵတ်းၵူႈလွင်ႈ ႁဵတ်းၵူႈပၢႆးပၢႆး ပုၼ်ႈတႃႇတေၶိုၼ်ႈယႂ်ႇပဵင်းပိူၼ်ႈ ပုၼ်ႈတႃႇတေၶိုၼ်ႈယႂ်ႇပူၼ်ႉပိူၼ်ႈ ယူႇတီႈတၢင်းၶတ်းၸႂ်ႁဝ်း။ ႁဝ်းလူဝ်ႇၶတ်းၸႂ် ႁဝ်းယႃႇပေယိူင်ႈပိူၼ်ႈ။ ပေႃးႁဝ်းယိူင်ႈပိူၼ်ႈ ႁဝ်းၵေႃႈၵႂႃႇၸွမ်းၵူၼ်ႈပိူၼ်ႈၼႃႇ။ ႁဝ်းလူဝ်ႇႁဵတ်းႁင်းႁဝ်း ၶတ်းၸႂ်ႁႂ်ႈၶႅမ်ႉလိူဝ်ပိူၼ်ႈ ႁႂ်ႈၵႄႇလိူဝ်ပိူၼ်ႈ။ ပိူၼ်ႈႁဵတ်းၸိူင်ႉၼၼ် ၸင်ႇၵွႆႈပိူၼ်ႈၶိုၼ်ႈယႂ်ႇမႃး ၵူၼ်းၵူႈၶိူဝ်းၶိူဝ်းၼႆႉ လူဝ်ႇၶတ်းၸႂ် ၶတ်းၸႂ် သႂ်ႇႁႅင်း ထတ်းသၢင် ၶႅမ်ႉဢဝ်ႁိုင်ၶႅမ်ႉထႅင်ႈ လီဢဝ်ႁိုင်လီထႅင်ႈၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၽတ်ႉထၼႃး တေႃႇၼိူင်ႈ တေႃႇယွတ်ႈမၼ်း။ ၽတ်ႉထၼႃးၵေႃႈ ႁဵတ်းႁႂ်ႈၶႅမ်ႉလိူဝ်ၵဝ်ႇ ႁဵတ်းႁႂ်ႈတူဝ်းတွၼ်းလိူဝ်ၵဝ်ႇ ႁဵတ်းႁႂ်ႈလီလိူဝ်ၵဝ်ႇ သိုပ်ႇယွတ်ႈမၼ်းၶိုၼ်ႈတိၵ်းတိၵ်းၼႃႇ။ ယႃႇပေပၼ်ၵိုတ်း ယႃႇပေပၼ်လိုဝ်ႈ ႁဵတ်းတိၵ်းတိၵ်းၼႃႇ။ ပေႃးႁဵတ်းတိၵ်းတိၵ်း ၵၢၼ်သင်ၵေႃႈယဝ်ႉ ၶႅမ်ႉလိူဝ်ၵဝ်ႇ လႅတ်းလိူဝ်ၵဝ်ႇ ဝႆးလိူဝ်ၵဝ်ႇ တူဝ်းတွၼ်းလိူဝ်ၵဝ်ႇ။ ႁဝ်းယႃႇပေလိုဝ်ႈႁႂ်ႈၵိုတ်း ယႃႇပေၵိုတ်း ယႃႇပေလိုဝ်ႈ ႁႂ်ႈသိုပ်ႇႁဵတ်းတိၵ်းတိၵ်း ၵၢၼ်သင်ၵေႃႈယဝ်ႉၼႃႇ။ ပေႃးႁဝ်းႁဵတ်းႁဝ်းၵိုတ်း ပေႃးႁဵတ်းႁဝ်းၵိုတ်းၼႆ မၼ်းၵေႃႈၵိုတ်းပႅတ်ႈၸွမ်း မၼ်းၶိုၼ်ႈယႂ်ႇ ၶိုတ်းငဝ်းလၢႆးၵမ်ႇၽႃႇလႆႈ။ ႁဝ်းယႃႇပေၵိုတ်း ႁဝ်းႁဵတ်းသင်ၵေႃႈ ႁဝ်းႁဵတ်းတိၵ်းတိၵ်း။ ဢဝ်ဢသၢၵ်ႈႁဝ်းဝႃႈ ပေႃးဢသၢၵ်ႈႁဝ်းဢမ်ႇသဵင်ႈပႅတ်ႈ တၢင်းယိူင်းဢၢၼ်းႁဝ်းၵေႃႈ ယႃႇပေထွႆ ႁဵတ်းၵႂႃႇတိၵ်းတိၵ်း။ ပေႃးဢသၢၵ်ႈသဵင်ႈၼႆ မၼ်းၸၢင်ႈႁိုဝ်ၼႃႇ။ ၵွပ်ႈဝႃႈ ပေႃးတိုၵ်ႉမီးလူမ်းထူၺ်ႈၸႂ်ၼႆ ႁဵတ်းတိၵ်းတိၵ်းဢႃႈ ႁဵတ်းၵေႃႈႁဵတ်းတိၵ်းတိၵ်း။ တၢင်းယိူင်းဢၢၼ်းႁဝ်းမီး ယႃႇပေႁူၼ်လင် ယႃႇပေယွမ်းၵၢၼ်ႉ ယႃႇပေပေႃး ယႃႇပေပႅတ်ႈ ယႃႇပေလႅၵ်ႈလၢႆႈ ႁဵတ်းတိၵ်းတိၵ်းၶႃႈ။ မၼ်းတိုၼ်းတေဢွင်ႇယူႇဝၼ်းၼိုင်ႈ မၼ်းတိုၼ်းတေလႆႈယူႇဝၼ်းၼိုင်ႈ။ မိူဝ်ႈၼႆႉ ၶႃႈတေဢဝ်လိၵ်ႈၸဝ်ႈဢၼုရုတ်ႉထႃႇမႃးပၼ်။ လိၵ်ႈၸဝ်ႈဢၼုရုတ်ႉထႃႇၼႆႉ ႁၢမ်ႈလၢတ်ႈၵႂၢမ်းသၢမ်ၶေႃႈ။ ပေႃးၽႂ်လၢတ်ႈၵႂၢမ်းသၢမ်ၶေႃႈ ယႃႇပေဢဝ်ၼႃႇ။ ၵႃႇထႃႇၸဝ်ႈဢၼုရုတ်ႉထႃႇၼႆႉ တေဢမ်ႇလႆႈလၢတ်ႈၵႂၢမ်းဢၼ်ဢမ်ႇလီၼႃႇ။ ပေႃးၽႂ်ဝႃႈ ၶႃႈတိုၼ်းလၢတ်ႈၵႂၢမ်းဢမ်ႇလီၼႆ ၼႆၵေႃႈ ဢဝ်ၵႂႃႇၸႂ်ႉ တေႁၼ်ၽွၼ်းလီယူႇ။ ၵူၺ်းၵႃႈ ပေႃးလၢတ်ႈၵႂၢမ်းဢမ်ႇလီ ယႃႇပေဢဝ်လႃးလႃး။ ၵႃႇထႃႇပုၵ်ႉၼႆႉ ပဵၼ်ၵႃႇထႃႇၵတ်ႉ ၸဝ်ႈဢၼုရုတ်ႉထႃႇ။ ၵႂၢမ်းသၢမ်ၶေႃႈ ဢၼ်တီႈၸဝ်ႈဢၼုရုတ်ႉထႃႇႁၢမ်ႈလၢတ်ႈၼၼ်ႉ ၶေႃႈထီႉၼိုင်ႈ ၵဝ်ဢမ်ႇပဵၼ်လႆႈ ဢမ်ႇပဵၼ်လႆႈ ဢၼ်ၼႆႉႁၢမ်ႈလၢတ်ႈ ႁၢမ်ႈလၢတ်ႈ တေႃႇၸူဝ်ႈသၢၵ်ႈ ႁၢမ်ႈလၢတ်ႈ ၵဝ်ဢမ်ႇပဵၼ်လႆႈ ႁၢမ်ႈလၢတ်ႈ။ ၶေႃႈထီႉသွင် ၵဝ်ဢမ်ႇမီး ၵဝ်ဢမ်ႇမီး ဢမ်ႇမီးၼႆႉ ၼႆႉႁၢမ်ႈလၢတ်ႈ။ တိုၼ်းတေဢမ်ႇလႆႈလၢတ်ႈ တေႃႇၸူဝ်ႈသၢၵ်ႈ။ ဢမ်ႇမီးၼႆႉ တိုၼ်းတေဢမ်ႇလႆႈလၢတ်ႈ။ ဢမ်ႇမီးငိုၼ်း ဢမ်ႇမီးပိင်ႇၺႃႇ ဢမ်ႇမီးၼမ်ႉၵတ်ႉ ဢမ်ႇမီးၵၢၼ် ဢမ်ႇမီးၵၢမ်ႇ ဢမ်ႇမီးၵုသူဝ်ႇ ဢမ်ႇမီးႁၢင်ႈၼၼ်ႉ ဢမ်ႇမီးဢၼ်ၼၼ်ႉ ဢမ်ႇမီးဢၼ်ၼႆႉ ဢမ်ႇမီးတင်းလၢႆၼႆႉ တေဢမ်ႇလႆႈလၢတ်ႈ။ ပေႃးလၢတ်ႈ ယႃႇပေဢဝ်ၵႂႃႇၸႂ်ႉၵႃႇထႃႇၼႆႉၼႃႇ ႁၢမ်ႈဢဝ်။ ၵႂၢမ်းသၢမ်ၶေႃႈ တေဢမ်ႇလႆႈလၢတ်ႈ။ ၼႆႉပဵၼ်ၶေႃႈႁၢမ်ႈၸဝ်ႈဢၼုရုတ်ႉထႃႇ။ ဢမ်ႇပဵၼ်လႆႈ ဢမ်ႇမီး သွင်ၶေႃႈဢႃႉ။ ၶေႃႈထီႉသၢမ် ဢမ်ႇပေႉ ဢမ်ႇပေႉ ႁၢမ်ႈလၢတ်ႈ။ ၵႂၢမ်းသၢမ်ၶေႃႈၼႆႉ ႁၢမ်ႈလၢတ်ႈတေႃႇၸူဝ်ႈသၢၵ်ႈ။ ၵႂၢမ်းသၢမ်ၶေႃႈၼႆႉ မိူဝ်ႈလႂ်ၵေႃႈယဝ်ႉ တိုၼ်းတေဢမ်ႇလႆႈလၢတ်ႈ။ ပေႃးလၢတ်ႈၼႆ ၸဝ်ႈဢၼုရုတ်ႉထႃႇ တေပၼ်တၢမ်ႇ။ ဢမ်ႇပေႉ တေဢမ်ႇလႆႈဝႃႈလႃးလႃး၊ ဢမ်ႇမီး တေဢမ်ႇလႆႈဝႃႈလႃးလႃး၊ ဢမ်ႇပဵၼ်လႆႈ တေဢမ်ႇလႆႈလၢတ်ႈလႃးလႃး ၼႃႇ။ ပေႃးဝႃႈဢမ်ႇၼႆၼႆႉ တိုၼ်းပၼ်လၢတ်ႈဢႃႉၼႃႇ။ ဢမ်ႇပဵၼ် ဢမ်ႇမီး ဢမ်ႇမေႃ ဢမ်ႇဢဝ် ဢမ်ႇႁဵတ်း တိုၼ်းလႆႈလၢတ်ႈလႃးလႃးၶႃႈ။ ၽႂ်လႂ်ၶႂ်ႈလႆႈၵႃႇထႃႇလီ ၵူၺ်းၵႃႈ တေလႆႈပၼ်ၵတိသဵတ်ႈၸႃႇ ၵႂၢမ်းသၢမ်ၶေႃႈၼႆႉ တေဢမ်ႇလႆႈလၢတ်ႈ။ ပေႃးၽႂ်လၢတ်ႈၵေႃႈ ယႃႇပေဢဝ်ၵႃႇထႃႇၼႆႉၼႃႇ။ မၼ်းပဵၼ်ၵႃႇထႃႇၸဝ်ႈဢၼုရုတ်ႉထ။ ၵႃႇထႃႇၼႆႉ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်၊ ပဵၼ်ၵႃႇထႃႇၸၼ်ႉသုင်၊ ပဵၼ်ၵႃႇထႃႇၸဝ်ႈၶုၼ်ႁေႃၶမ်း၊ ႁၢမ်ႈလၢတ်ႈၵႂၢမ်းသၢမ်ၶေႃႈ။ ပေႃးၽႂ်ဢမ်ႇလၢတ်ႈၵႂၢမ်းသၢမ်ၶေႃႈၵေႃႈ ဢဝ်ၵႂႃႇၸႂ်ႉလႆႈ။ ပေႃးလွတ်ႈၵႃႇထႃႇယဝ်ႉ ပေႃးလွတ်ႈၵႃႇထႃႇၼႆႉ လွတ်ႈၵဝ်ႈၵမ်း။ ပေႃးလွတ်ႈၵဝ်ႈၵမ်းမႃးၵေႃႈ ယွၼ်းသူးဢဝ်။ ဢၼ်ယွၼ်းသူးၼၼ်ႉ လႆႈၵမ်းလဵဝ်၊ ယွၼ်းသင်ၵေႃႈလႆႈၼၼ်ႉ။ ၵူၺ်းၵႃႈ 1 ဝၼ်းၼႆႉ လႆႈၼိုင်ႈမဵဝ်းၵူၺ်း၊ 1 ဝၼ်းၼႆႉ ယွၼ်းလႆႈၼိုင်ႈမဵဝ်းၵူၺ်း၊ ယွၼ်းလႆႈမဵဝ်းလဵဝ်ၵူၺ်း။ ၵူၺ်းၵႃႈ မဵဝ်းလဵဝ် ဢၼ်ၸဝ်ႈၵဝ်ႇယွၼ်းၼၼ်ႉ လႆႈၸွမ်းၵမ်းလဵဝ်၊ ပဵၼ်ၸွမ်းၵမ်းလဵဝ်။ ပေႃးယွၼ်းဝၼ်းၼိုင်ႈ ဢမ်ႇလႆႈၵေႃႈ ယွၼ်း 2-3 ဝၼ်းထပ်းၵၼ်၊ ယွၼ်းမိူၼ်ၵၼ်၊ ယွၼ်းမိူၼ်မိူၼ်ၵၼ်၊ လွတ်ႈမိူၼ်မိူၼ်ၵၼ်၊ လၢတ်ႈမိူၼ်မိူၼ်ၵၼ် ၼႃႇ။ ၵႂၢမ်းသၢမ်ၶေႃႈ ႁၢမ်ႈလၢတ်ႈ။ ယဝ်ႉၵေႃႈ ယွၼ်းၽွၼ်းလီလႆႈၶေႃႈလဵဝ်၊ ယွၼ်းသင်လႆႈၼၼ်ႉၼႃႇ၊ တႄႇဝႃႈ ယွၼ်းလႆႈၶေႃႈလဵဝ်ၵူၺ်း။ တေႃႇထိုင်မၼ်းဢွင်ႇ တေႃႇထိုင်မၼ်းလႆႈၵေႃႈ ယွၼ်းထႅင်ႈမဵဝ်းၼႃႇ။ ၵႃႇထႃႇၸဝ်ႈဢၼုရုတ်ႉထ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႃႇ ပေႃးမီးၸေႈၵေႃႈ တႅမ်ႈဝႆႉ၊ တေလၢတ်ႈပၼ်ၵႃႇထႃႇလီလီ။ ဝႃႈမိူၼ်လုင်းသြႃႇဝႃႈၼႆႉ လီလီၼႃႇ၊ ဝႃႈမိူၼ်ၼႆႉ လီလီၼႃႇ။ မႆႉႁင်ႇ ပုတ်ႉတေႃး ပုင်ႇၺ ဝႃႇၵတႃႇ ၽိၼိႁႃႇရေႃး ၽဝိသတိ တေႇဝတႃႇႁိ ပႃႇတိင်ႇ ပူႇရေႇတွႃႇ ပူႇဝႃႇ ပႁိတႃႇ ၽဝိသတီႇတိ။ ပေႃးလွတ်ႈၵဝ်ႈၵမ်း ယဝ်ႉၵေႃႈ ယွၼ်းသူးဢဝ်၊ ယွၼ်းသူးလွင်ႈလဵဝ်ၵူၺ်း။ ဢၼ်ယွၼ်းသူးၼၼ်ႉ လႆႈၵူႈလွင်ႈ ၵူၺ်းၵႃႈ လႆႈလွင်ႈလဵဝ်ၵူၺ်း။ ပေႃးဝႃႈလႆႈလွင်ႈၼၼ်ႉ လႆႈမိူၼ်ၸႂ်ယဝ်ႉ သိုပ်ႇၵႂႃႇ ၸင်ႇၵွႆႈယွၼ်းထႅင်ႈလွင်ႈထီႉသွင်။ ပေႃးလႆႈလွင်ႈထီႉသွင် လႆႈၼင်ႇၸႂ်ယဝ်ႉ လႆႈၼင်ႇၸႂ် လႆႈပဵင်းဢူၵ်းပဵင်းၸႂ်ယဝ်ႉ ၸင်ႇၵွႆႈသိုပ်ႇၵႂႃႇလွင်ႈထီႉသၢမ်။ ပေႃးလႆႈလွင်ႈထီႉသၢမ် လႆႈပဵင်းဢူၵ်းပဵင်းၸႂ်ယဝ်ႉ ၸင်ႇၵွႆႈသိုပ်ႇၵႂႃႇလွင်ႈ သိုပ်ႇၵႂႃႇတၢင်းၼႃႈ ယွၼ်းလႆႈၼိုင်ႈမဵဝ်း ၵူၺ်းၵႃႈလႆႈတႄႉတႄႉ။ ပေႃးၽႂ်တေဢဝ်ၵႃႇထႃႇၼႆႉၵႂႃႇၸႂ်ႉ မီးၶေႃႈႁၢမ်ႈ ၵႂၢမ်းသၢမ်ၶေႃႈ ၸဝ်ႈဢၼုရုတ်ႉထ တိုၼ်းဢမ်ႇပၼ်လၢတ်ႈ။ မိူၼ်ၼင်ႇမိူဝ်ႈၵႆႈၼၼ်ႉ ႁႂ်ႈထွမ်ႇတူၺ်းသုတ်းသုတ်း ထွမ်ႇတူၺ်းလီလီ ထွမ်ႇတူၺ်းတႅတ်ႈတႅတ်ႈတေႃးတေႃး ထွမ်ႇတူၺ်းလီလီငၢမ်းငၢမ်း ထွမ်ႇတူၺ်းယဝ်ႉ ၸင်ႇၵွႆႈဢဝ်ၵႂႃႇၸႂ်ႉၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈယူႇလီ မီးငိုၼ်း ႁၢင်ႈလီ ၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။